မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ တေမီးယူႇသွင်တွၼ်ႈၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇသိုၵ်းတဢၢင်း TNLA တဵၵ်းၸႂ်ႉႁႂ်ႈသိုၵ်းတႆး SSPP ဢွၵ်ႇယၢၼ်ၵႂႃႇတီႈဝဵင်းမိူင်းမိတ်ႈဝႃႈၼႆ။ တီႈၸႄႈဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇၼၼ်ႉ သိုၵ်းတဢၢင်း TNLA တဵၵ်းၸႂ်ႉႁႂ်ႈသိုၵ်းတႆး SSPP ထွႆထွၼ်ဢွၵ်ႇၵႂႃႇတီႈမိူင်းမိတ်ႈလႄႈ တၢင်းၾၢႆႇ SSPP လၼ်ႇၵွင်ႈယိုဝ်းသေ ပၼ်ၾၢင်ႉသတိၶိုၼ်းဝႃႈၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇၶၢင် The Kachin Substack Media ဝႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းၵၢင်ဝၼ်းတဵင်ႈ မွၵ်ႈ 12 မူင်းၶိုင်ႈ တပ်ႉသိုၵ်းတဢၢင်း TNLA ၽဵဝ်ႈမႃးတီႈ ဝၢၼ်ႈမၢၼ်ႈၽွႆႇ ၸႄႈဝဵင်းမိူင်းမိတ်ႈသေ လိုပ်ႈႁႂ်ႈသိုၵ်းတႆး SSPP ဢွၵ်ႇၵႂႃႇတီႈၼၼ်ႈ။ ၵွပ်ႈပိူဝ်ႈၼႆလႄႈ ယူႇတီႈၾၢႆႇ SSPP ၵေႃႈ လၼ်ႇၵွင်ႈယိုဝ်းၶိုၼ်ႈၾႃႉႁႃႈၵမ်းသေ ပၼ်ၾၢင်ႉသတိႁဵတ်းၼႆဢေႃႈ။ ထိုင်မႃးယၢမ်းၵၢင်ၶမ်ႈ 7 မူင်းပၢႆ 20 မိၼိတ်ႉၼၼ်ႉၵေႃႈ သိုၵ်းတဢၢင်းၶိုၼ်းသုတ်ႉၸမ်မႃးထႅင်ႈလႄႈ လႆႈလၼ်ႇၵွင်ႈယိုဝ်းၶိုၼ်ႈၾႃႉထႅင်ႈႁူၵ်းၵမ်း။ ၵွပ်ႈပိူဝ်ႈၼၼ်လႄႈ ၾၢႆႇသိုၵ်းတဢၢင်းၶိုၼ်းႁူၼ်လင်ၵႂႃႇတၢင်းမိူင်းမိတ်ႈၸိူင်ႉၼႆဢေႃႈ။ မႃးလိုပ်ႈသိုၵ်းတႆးတီႈမိူင်းတႆးၼႆႉ မၼ်းဢမ်ႇၸႂ်ႈလၢႆး မၼ်းပဵၼ်လွင်ႈပူၼ်ႉပႅၼ် လွင်ႈၵပ်းသိုပ်ႇဢူၺ်းလီတေႃႇၵၼ်ၵူၺ်းၼႆယဝ်ႉ။ မိူၼ်ၼႆၼင်ႇၵဝ်ႇ သိုၵ်း SSPP ဢၼ်ပၵ်းသဝ်းဝႆႉတီႈဝၢၼ်ႈလႄႇၸီးၼၼ်ႉၵေႃႈ ၾၢႆႇတပ်ႉသိုၵ်းတဢၢင်း ဢၼ်ယူႇၽၢႆႇတႂ်ႈတပ်ႉၵွင်မၢႆ 3 ၵႂႃႇလၢတ်ႈႁႂ်ႈၶဝ်သုတ်ႉၶၢႆႉၼႆသေလႄႈ တင်းသွင်ၾၢႆႇမီးလွင်ႈၶဵင်ႇတႃႉၵၼ်ဝႆႉၼႆၶႃႈ။ ၵဵဝ်ႇၵပ်းလွင်ႈၸိူဝ်းၼႆႉသေ တၢင်းၾၢႆႇသိုၵ်းတဢၢင်း လႄႈသင် သိုၵ်းတႆး လႄႈသင် ပႆႇမီးၶေႃႈပိုၼ်ၽၢဝ်ႇသင်ဢွၵ်ႇမႃး။ မိူဝ်ႈၼႃႈၼႆႉၵေႃႈ သိုၵ်း TNLA ၶဝ်ၼၼ်ႉ ႁေႃႈလိုပ်ႈသိုၵ်းၶၢင်ဢွၵ်ႇၵႂႃႇၼႂ်းပိုၼ်ႉတီႈ တင်ႈတႄႇဢဝ်ႁူဝ်ပီ 2025 တေႃႇထိုင်လိူၼ်ထူၼ်ႈထီႉ 3 ၼႆႉ သိုၵ်းတဢၢင်းၶဝ် ပေႃႉထုပ်ႉၵူၼ်းသိုၵ်းၶၢင် KIA ၼႂ်းမိူင်းတႆးပွတ်းႁွင်ႇသေ သိမ်းဢဝ်ဝႆႉပၢင်သဝ်းတပ်ႉသိုၵ်းၶၢင် 11 တီႈ ပႃးတင်း လုမ်းၵပ်းသၢၼ်သိုၵ်းၶၢင် ဢၼ်ပၵ်းလုမ်းဝႆႉတီႈဝဵင်းၵူတ်ႉၶၢႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈၼေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢၼ်တႅမ်ႈဝႆႉတၢင်းၾၢႆႇတႆးၼႆၼၼ်ႉၶႃႈ။ ယဝ်ႉၵေႃႈ ပေႃးဝႃႈမႃးတူၺ်းၶၢဝ်ႇဢၼ်ၼႆႉၵေႃႈ လႆႈႁၼ်သိုဝ်ႇၶၢဝ်ႇလၢႆဢၼ်ဢွၵ်ႇဝႆႉယဝ်ႉၼႆၶႃႈၼႃ။ ၵမ်းၼႆႉတၢင်းၾၢႆႇ SSPP ၶႃႈလူး သမ်ႉတေဢွၵ်ႇမႃးပိုၼ်ၽၢဝ်ႇဝႃႈၸိူင်ႉႁိုဝ်ထႅင်ႈၼႆၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ ပီႈၼွင်ႉၶႃႈတူၺ်းၶႃႈ ၶွမ်းၼႆၶႃႈၼေႃႈ။ ၶွမ်းဝႃႈ ၾူၼ်းဝႃႈၼႆ ၸိူဝ်းၼႆႉၵေႃႈ မီးတင်းၼမ်ၶႃႈၼေႃႈ။ SSPP SSA ၵူတ်ႇထတ်းတီႉယွပ်း ၸုမ်းၶႄႇၸပႅၼ်ႇ ၼႂ်းၸႄႈဝဵင်းမိူင်းသူႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၶဝ်ၵူတ်ႇထတ်းတီႉယွပ်း ၸုမ်းၶႄႇၸပႅၼ်ႇ ဢၼ်မႃးမုၵ်းယူႇဝႆႉ ႁိမ်းပႃႇထိူၼ်ႇတီႈၼိုင်ႈ ၼႂ်းၸႄႈဝဵင်းမိူင်းသူႈ မိူင်းတႆးပွတ်း တီႈမိူင်းတႆးၼၼ်ႉသေၵေႃႈ တီႉယွပ်းလႆႈပႃး ၵူၼ်းမိူင်းၶႄႇၵမ်ႈၽွင်ႈ လႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈၸပႅၼ်ႇၼၼ်ႉ တင်းၼမ်တင်းလၢႆ။ ယွၼ်ႉပိူဝ်ႈဝႃႈ လႆႈၶၢဝ်ႇဝႃႈ ၸုမ်းၸပႅၼ်ႇ ၸုမ်းလႅၼ်ငိုၼ်း ႁွတ်ႈၽႅဝ်ဝႆႉ ႁိမ်းပႃႇထိူၼ်ႇတီႈၼိုင်ႈ ၼႂ်းၸႄႈဝဵင်းမိူင်းသူႈၼႆၼၼ်ႉသေ မိူဝ်ႈဝၼ်းထီႉ 23 ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉၶႃႈၼေႃႈ သၢႆသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၵႂႃႇၶဝ်ႈၵူတ်ႇထတ်းတီႉယွပ်း ၸုမ်းၶႄႇၸပႅၼ်ႇၼၼ်ႉသေ တီႉယွပ်းလႆႈပႃး ၵူၼ်းမိူင်းၶႄႇၵမ်ႈၽွင်ႈ လႄႈ ၶိူင်ႈၶူဝ်းၸႂ်ႉတိုဝ်း မိူၼ်ၸိူင်ႉၼင်ႇ ၶွမ်း ၾူၼ်း ဢၼ်ၵဵဝ်ႇၶွင်ႈၵၢၼ်လႅၼ်ငိုၼ်းၸပႅၼ်ႇၼၼ်ႉ တင်းၼမ်တင်းလၢႆၼႆဢေႃႈ။ ၵူၼ်းမိူင်းၶႄႇဢၼ်တီႉယွပ်းလႆႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA တေၵူတ်ႇထတ်းၸႅတ်ႈထၢမ်တူၺ်း ၵူၼ်းၸိူဝ်းၵဵဝ်ႇၶွင်ႈၸွမ်းၼၼ်ႉထႅင်ႈသေ တေၶိုၼ်းလွႆးဢၢပ်ႈပၼ် ၾၢႆႇလူင်ပွင်ၸိုင်ႈၶႄႇၵႂႃႇလီငၢမ်း ဝႃႈၼင်ႇၼႆ။ မိူဝ်ႈပူၼ်ႉမႃး လိူၼ်ထူၼ်ႈထီႉ 5 ဝၼ်းထီႉ 13 ၼႂ်းပီ 2024 ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈဢွၵ်ႇၶေႃႈပူင်ပိုၼ်ၽၢဝ်ႇထိုင် ၵူဝ်ၼႃႈတီႈ ၵူဝ်ဢုပ်ႉပိူင်ႇ ဢၼ်ပဵၼ်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ဢိၵ်ႇပႃး ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ၸုမ်းၶႄႇၸပႅၼ်ႇၼႆႉ ပဵၼ်ၸုမ်းပဵၼ်ၸိူဝ်းၵေႃႈလီ ၵေႃႉလႂ်ၵေႃႉၼၼ်ႉၵေႃႈလီ တိုၼ်းတေဢမ်ႇလႆႈပၼ်တီႈမုၵ်း မီးဝႆႉယူႇၼႂ်းၼႃႈတီႈလႃးလႃး သင်ၸိူဝ်ႉလၵ်ႉလွမ်ပၼ်သုၼ်ႇလႆႈ ၸုမ်းၶႄႇၸပႅၼ်ႇၶဝ် တဵတ်ႇမုၵ်းမီးဝႆႉယူႇ ပေႃးဝႃႈၼႆၸိုင် တေလႆႈၶၢမ်ႇတၢင်းဢဝ်လွင်ႈ ၼေႃႈ တၢမ်ႇၶွၵ်ႈလႄႈ ၵၢၼ်ၵျၢမ်းသိမ်းဢဝ်ပႃး ဢွင်ႈတီႈ ဢၼ်ပၼ်ၸုမ်းၶႄႇၸၽႅၼ်ႇၶဝ် တဵတ်ႇမူၵ်းယူႇသဝ်းဝႆႉ။ ၸုမ်းၶႄႇၸၽႅၼ်ႇၼၼ်ႉၵေႃႈ တေလႆႈၶၢမ်ႇတၢင်းၵုမ်းၵမ် ဢၢပ်ႈပၼ်တီႈၸိုင်ႈမိူင်းၶႄႇၵႂႃႇ ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ် SSPP Info တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽွမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽွမ်ႉထႅမ်မႃးလႆႈယူႇၼႆၶႃႈၼေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 22 ၶႃႈၼေႃႈ ဢၼ်ၼႆႉၵေႃႈ လႆႈႁၼ်တၢင်းၾၢႆႇပႃႇတီႇမႂ်ႇသုင်ၸိုင်ႈတႆး လႆႈဢွၵ်ႇၶေႃႈပိုၼ်ၽၢဝ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ လႆႈဢဝ်မႃးဢၢၼ်ႇၼႄပၼ်ပီႈၼွင်ႉၶႃႈယဝ်ႉ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၵေႃႈတေယွၼ်းဢဝ်မႃးပိုၼ်ဢၢၼ်ႇၼႄပၼ်ပီႈၼွင်ႉၶႃႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းလွင်ႈၶေႃႈပိုၼ်ၽၢဝ်ႇ ဢၼ်ဢွၵ်ႇမႃးမိူဝ်ႈဝၼ်းထီႉ 22 ၼၼ်ႉၼႆၶႃႈ။ ဢၼ်ၼႆႉၶႃႈၼေႃႈ ၼႂ်းလိၵ်ႈၼၼ်ႉၵေႃႈ တႅမ်ႈဝႃႈ ထိုင်ၽူႈၵွၼ်းတပ်ႉ ၵူႈႁွင်ႈၵၢၼ်လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈၵဵဝ်ႇၶွင်ႈၸွမ်းၸုမ်းၶႄႇၸၽႅၼ်ႇ။ ႁပ်ႉႁၼ်လိၵ်ႈၶေႃႈပူင်ပိုၼ်ၽၢဝ်ႇၼႆႉယဝ်ႉ ၸိူဝ်းၼႃႈတီႈဢၼ်ၵဵဝ်ႇၶွင်ႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ်လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ တူင်ႉၼိုင်ပၵ်းသဝ်းဝႆႉ ၵူႈတီႈၵူႈတၢင်းၼၼ်ႉ တေလႆႈဢွၼ်ၵၼ်လူင်းထတ်းၵႂႃႇ ၵူႈတီႈၵူႈတၢင်း။ ၼိုင်ႈ ၸုမ်းၶႄႇၸၽႅၼ်ႇၼႆႉ ပဵၼ်ၸုမ်းပဵၼ်ၸိူဝ်းဝႆႉၵေႃႈလီ ၵေႃႉလႂ်ၵေႃႉၼၼ်ႉၵေႃႈလီ ၸိူဝ်းပၢႆႈဢွၵ်ႇၽူင်ႉၽႄႈၽႅဝ်မႃး ၼႂ်းၼႃႈတီႈၼၼ်ႉ တိုၼ်းတေဢမ်ႇလႆႈႁပ်ႉဝႆႉသေ ပၼ်တဵတ်ႇမူၵ်းမီးယူႇၼႂ်းၼႃႈတီႈသေယဝ်ႉၵူၺ်းဢမ်ႇၵႃး လွင်ႈတေႃႉတၢင်ႇလတ်းၽၢၼ်ႇၼႃႈတီႈၼၼ်ႉၵေႃႈ တိုၼ်းတေဢမ်ႇလႆႈႁဵတ်းလႃးလႃး။ ၶႄႇၸၽႅၼ်ႇ ဢၼ်တဵတ်ႇမူၵ်းဝႆႉယူႇၸိူဝ်းၼၼ်ႉ တေလႆႈလိုပ်ႈႁေႃႈဢွၵ်ႇပူၼ်ႉ ၼႂ်းတူင်ႇဝူင်းၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၶၼ်ၶၼ်ဝႆးဝႆး ၵမ်းသိုဝ်ႈယူႇယဝ်ႉ။ ၶေႃႈထီႉသွင် ၵူၼ်းသိုၵ်းၵူၼ်းမိူင်းၵေႃႉလႂ်သေဢမ်ႇဝႃႈ ႁပ်ႉႁၼ်ၶေႃႈပူင်ပိုၼ်ၽၢဝ်ႇၼႆႉယဝ်ႉၵေႃႈ တိုၵ်ႉသိုပ်ႇလၵ်ႉလွမ်ပၼ်သုၼ်ႇလႄႈ ၸုမ်းၶႄႇၸၽႅၼ်ႇၶဝ် တဵတ်ႇမူၵ်းဝႆႉယူႇ ပေႃးဝႃႈၼႆၸိုင် တေလႆႈၶၢမ်ႇတၢင်းဢဝ်လိူင်ႈၼႆၶႃႈ။ ၵႃႉပၼ်တၢမ်ႇၶွၵ်ႈလႄႈ ၵၢၼ်ၵျၢမ်းၶႃႉသိမ်းဢဝ်ပႃး ဢွင်ႈတီႈဢၼ်ပၼ်ၸုမ်းၶႄႇၸၽႅၼ်ႇၶဝ် တဵတ်ႇမူၵ်းယူႇသဝ်းဝႆႉၸိူဝ်းၼၼ်ႉ ငႃႈၸုမ်းၶႄႇၸၽႅၼ်ႇၼၼ်ႉၵေႃႈ တေလႆႈၶၢမ်ႇတၢင်းထိင်းၵမ် ဢၢပ်ႈပၼ်ၶိုၼ်းၸိုင်ႈမိူင်းၶႄႇၵႂႃႇယူႇယဝ်ႉၼႆၶႃႈဢေႃႈ။ ၶေႃႈပူင်ပိုၼ်ၽၢဝ်ႇမီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၵႅမ်ႁူဝ်ပဝ်ႈၼိုင်ႈ ၽူႈဢွၼ်ႁူဝ် ၶွမ်ႇမသျိၼ်ႇထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။